မႂ်ႇသုင် ယိၼ်းလီႁပ်ႉတွၼ်ႈ ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးပီႈၼွင်ႉၶဝ် ပႆယုမ်ႉၵႂႃႇၶူဝ်ၵႂႃႇႁုၼ်ႉၵၼ်ၼေႃႈ ထႅင်ႈၼႆၶႃႈၼေႃႈ။ ဝႃႈၽႂ်ပႆႇလႆႈတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယႃႇလိုမ်းၶႃႈၼေႃႈ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်း တဵၵ်းပၼ်တီႈႁိင်ႇလမ်လမ် တၢင်းတႂ်ႈၼႆႉၶႃႈၼေႃႈ။ ၵူႈၵေႃႉၵေႃႈ ႁဝ်းၵႂႃႇႁုၼ်ႉၵၼ်ၼေႃႈ ၵႂႃႇယုမ်ႉၵႂႃႇၶူဝ်ၵၼ်ယဝ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဝႃႈတေၸႂ်ႈၶူဝ် ဝႃႈတေပဵၼ်ၸိူင်ႉႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ႁိုင်ၼႃႇ ဢမ်ႇလႆႈမႃးၸၢမ်းသၢႆတႃ ဢမ်ႇလႆႈမႃးထတ်းသၢင်သၢႆတႃၵေႃႈ ႁိုင်ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ တေပႃးပီႈၼွင်ႉၶဝ် မႃးၸၢမ်းတူၺ်း မႃးထတ်းသၢင်တူၺ်းသၢႆတႃၼႆၶႃႈၼေႃႈ။ ပႆႁႃၸွႆႈၵၼ်ၽွင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မႃးမိူဝ်ႈလဵဝ်ၼႆႉ ၶၢၼ်ႉမၼ်းသုင်ၶိုၼ်ႈၼေႃႈ ၵေႃႈမၼ်းတေယၢပ်ႇၶိုၼ်ႈမႃးထႅင်ႈၼႆၶႃႈၼေႃႈ။ ၶၢၼ်ႉၵေႃႈ ၶွမ်းမႅၼ်ႉမွၵ်ႇၽွင်ႈၶႃႈၼေႃႈ။ ၶၢၼ်ႉဢွၼ်တၢင်းၶႃႈ။ ဢူဝ်း သၢဝ်ႁၢင်ႈလီ မႃးၵေႃႈ မၼ်းတိုၼ်းမီးပီႈပၢႆႉလူတ်ႉၼႆၵမ်းလဵဝ် ၼႆၼႃႇ လႄႈၶႃႈလၢဝ်ၼေႃႈ။ ယဝ်ႉၵေႃႈ ဢဝ်လီယၢပ်ႇတီႈႁႃႈပၢတ်ႇလႆႈဝႃႈ။ ဢေႃႈ တီႈလၢႆးသိၼ်ႇ ၼႆဢၼ်ၵႃႈ။ ဢေႃႈ သွၵ်ႈတိၼ်ၼႆႉ ပႅၵ်ႇပိူင်ႈပႆႇၸႂ်ႈ ပီႈၼွင်ႉၶဝ်ဝႃႈ ၼႆၼႃႇ။ ယဝ်ႉၵေႃႈလႆႈထႅင်ႈၼႃႇ။ ဢေႃႈ တီႈၼႃႈလူတ်ႉၼႆႉၶႃႈ ပီႈၼွင်ႉၶဝ် ၽၢၵ်ႇပွတ်းၽၢၵ်ႇယၢပ်ႇ ဢၼ်ၼႆႉၼႃႇ။ ဢေႈ လႆႈဝႃႈတႃၶႃႈလီဢၼ်ၼႆႉ ၵဵမ်းတိုၵ်ႉငၢႆႈတဵမ်ႁူဝ်ၼႃႇ။ ထႅင်ႈလၢဝ်ၶႃႈ ပီႈၼွင်ႉၶဝ် တိုၵ်ႉဝႃႈတႃလီၵေႃႈ မၼ်းတဵမ်ႁူဝ်ဢႃႈ လီဢမ်ႇလီတႄႉ။ ပဵၼ်လႆႈၼေႃႈ။ မိူဝ်ႈၵႆႈၶႃႈတိုၵ်ႉဝႃႈတႃၶႃႈလီယူႇၼႃႇ ၵမ်းၼႆႉဢမ်ႇႁၼ်ဢဝ်။ ၸႂ်ႈယူႇ။ ၵမ်းသုင် တေမိူဝ်ႈတႄႇၼႆႉ တေလၢႆႈယူႇ။ သၢဝ်ႁၢင်ႈလီႁၢင်ႈလဝ်ႈ ႁဝ်းပႆႇမႃးထူပ်းတႃ။ ဢဝ်ႈ သၢႆယဝ်ႉ။ ဢဝ်ႈ ဝၢဝ်း ပဵၼ်ၸိူင်ႉၼႆၶႃႈ။ ဢေႃႈ မၼ်းၸမ်ၼႂ်းလူတ်ႉၼႆႉၶႃႈ လိုမ်းတူၺ်း ဢၼ်ပွတ်းဢၼ်ယၢဝ်းၼႆႉၼေႃႈ ၼႆႉၼႃႇ။ ဢူဝ်း ၼေႃႈ တွႆႇတႄႉ ၵႂႃႇထႅင်ႈတွႆႇၶႃႈ ပီႈၼွင်ႉၶဝ်။ ၶွင်တီႈယၢပ်ႇ ဢဝ်ၶၢင်ႈလီၸႃႉ။ Oh my god ဢူဝ်း လီလႆႈပႅၵ်ႇပိူင်ႈၼႆဝႃႇ။ တီႈပၢႆႉတီႈလူတ်ႉၼႆႉၶႃႈၼႆႉ လိၵ်ႈၼႆႉၶႃႈၼႆႉ ဢွပ်ႇ လႄႈၶႃႈ လၢဝ်ၼႆႉ ဢေႃႈ တႄႉၵေႃႈ တီႈသိၼ်ႇၼႆႉၼႆႉ ဢူဝ်းႁူဝ်း ၶိုဝ်းဝိၸႃႇ ပႆႇလႆႈသႅင်ပီႈၼွင်ႉၶဝ်ဝႃႈ။ ဢူဝ်း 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 တေလႆႈသွင်လၢဝ်ဝႆႉၼႃႇ တွၼ်ႈၼႆႉတႄႉ။ ဢေႃႈ လၵ်းတၢင်းၼိူဝ်လင်လူတ်ႉၼႆႉ ၵမ်းၼႆႉလူး ဢဝ်ႁၢင်ႈလီၼႃႇ လၢႆးမႃး ဢဝ် ပဵၼ်ပိူင်ၶွင်တီႈၸွမ်းၵၼ်ၼႃႇတေႃႈ လၢႆးၼႆႉ ပိူၼ်ႈဢဝ်သွၼ်ႉၵၼ်ႁႂ်ႈလႆႈယူႇၼႆႉ ႁႃထႅင်ႈတီႈၼႆႉလႆႈမၼ်းၵေႃႈ တီႈလႂ်ဝႃႈ တီႈလႂ်ပီႈၼွင်ႉၶဝ်ဝႃႈၼႃႇ။ Oh my god တႃႇလီလႅတ်ႈတီႈတူၺ်းမႄႈယိင်းလႄႈဝႃႈ။ ဢေႃႈ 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 ၵၼ်ၼႆႉ ၵၼ်ၼႆႉ တီႈသိုဝ်ႉၼႆႉလႄႈ ၼႆႉၼႃႇ ဢေႃႈ တႃႇလီပႄႇၸႃႉ ၵၼ်ၼႆႉ ဢဝ် မၼ်းၼႆႉ တေဢမ်ႇပေႃးႁၼ်သၢဝ်လီၶႃႈ တေၸဵဝ်းလႆႈၼႆႉၼႆႉ ပပ်ႉၼႆႉၼႃႇ ၵႂၢင်ၼႆႉလူး ၼပ်ႉတူၺ်းၵွၼ်ႇ ပႅၵ်ႇပိူင်ႈၼႆႉ ၵႂၢင်ၼႆႉ ဢမ်ႇလႆႈၵူၺ်းၼႃႇ။ ဢေႃႈ ၼႆႉၼႃႇ ႁဝ်းဝႃႈယဝ်ႉ။ ၵတ်ႉတႃႉ ပေႃးသၢမ်ႁၢင်ႈလီတႄႉ ၸိုဝ်ႈပူၼ်ႉၵႄႈ ၼေႃႈၶဝ်။ ၽႂ်ႁူႉ ယွၼ်းၵူၺ်း ၸိူဝ်းၼႆႉဢိတ်းၼိုင်ႈဝႃႈ ပဵၼ်တီႈလႂ်ၼႆဝႃႈ ယွၼ်းပေႃးသၢမ်ႁၢင်ႈလီတႄႉ ၸိုဝ်ႈပူၼ်ႉ လဵၼ်ႈမႃးမိူၼ်ၵၼ်ယဝ်ႉ။ Oh my God. ၼႆႉၼႃႇ တူၼ်ႈမၢၵ်ႇဢုၼ် ထႅင်ႈသွင်လၢဝ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဝႃႈ ယူႇတီႈလႂ်လႃႇၼႆႉ။ ဢူဝ်ႇၶေႇ မိူဝ်ႈၵီႈတိုၵ်ႉဝႃႈ သၢမ်ႁၢင်ႈလီၼႆႉ ငၢႆႈ မၼ်းၸႂ်ႈလၢႆးမၼ်းၼႃႇ။ မၼ်းပိူင်ႈၵႃႈလႂ် ပီႈၼွင်ႉၶဝ်ဝႃႈၼႆ ဢၼ်ၶႃႈထမ်ႇမႃႇႁၼ်ဢေႃႈၼေႃႈ။ Oh my God. ပဵၼ်လၢႆးယူႇ။ ၶၢမ်ႈႁၼ်ႁေႃႈ ပီႈၼွင်ႉၶဝ် ၶႂ်ႈယွမ်းယဝ်ႉဢႃႈ။ ၼဵၵ်းသႂ်ႇၼႆႉလူး ပၢပ်ႇၼႆႉ။ ဢူဝ်ႈ ဢၢဝ်ႈ ၶႃႈၵေႃႈ ၸႂ်ႈလႆႈ ယၢင်ႇဢိတ်းၼႃႇ တူၺ်း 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 မၼ်းမိူၼ်ၵၼ်ဝႆႉၼႆၶႃႈ မၼ်းပဵၼ်ၵၼ်လႆႈ။ ဢေႃႈ သုမ်းဢႃႈ တႃႁၢမ်ႈပေႃးၶႂ်ႈလီယူႇ ပေႃးၼၼ်ၼႄႇ။ ဢၢဝ်ႈ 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 မၼ်းတိုၵ်ႉလႆႈသီႇလၢဝ်းဝႆႉၵွၼ်ႇ။ တၢႆဢႃႈ ၶႃႈတႄႉ။ ဢူဝ်ႈ တေလႆႈ 50,000 ဝႆႉၼႆ မၼ်းၼႆႉ။ ဢူဝ်ႈ မၼ်းပဵၼ်တၢင်းၼႆႉၶႃႈၼႃႇ ပီႈၼွင်ႉၶဝ်ဝႃႈ တၢင်းၼႆႉၼႃႇ ဢၼ်ၼႆႉတၢင်းသမ်ႉပွင်ႇပဵဝ် ဢၼ်ၼႆႉတၢင်းသမ်ႉတိၵ်း တႄႉဝႃႈၼႆၶႃႈဝႃႈၼႆ။ ၶႃႈယွမ်းယဝ်ႉ ပေႃးမိူၼ်ၼႆတီႈၵေႃႈ ပၢပ်ႇ ၼေႃႈ။ ၶႃႈဝႃႈ တႃၶႃႈ ပေႃးၶႂ်ႈလီ လူဝ်ႇၵႂႃႇသႂ်ႇ လူဝ်ႇၵႂႃႇႁႃမၼ်းတၢမ်မႃးသႂ်ႇယူႇ။ ၵႂႃႇတူၺ်းထႅင်ႈတွၼ်ႈၶႃႈ ဝႃႈတေယၢပ်ႇဢမ်ႇယၢပ်ႇ။ Oh my God. မၼ်းပဵၼ်ၶုၼ်ႁၢင်ႈဢႃႈ ပဵၼ်သၢဝ်တီႈၶႃႈၼႆႉဝႃႈ ပဵၼ်ဢၼ်ၼႆႉ ၵႆႉၼႃႈဢူၵ်းၼႆႉၶႃႈလႄႈ ပၢပ်ႇၼႆႉၼႃႇႁဝ်း မၢၵ်ႇၵၢဝ်ၼႆႉၼႃႇ ၵႆႉၶႅၼ်ၼႆႉၼႃႇ ဢူဝ်းႁူဝ်း ယင်းသွင်လၢဝ်ဝႆႉၶႃႈ ပီႈၼွင်ႉႁဝ်း ၵေႃႈၼႆလႄႈၶႃႈ တေယွမ်းမႃးယူႇ ၼေႃႈ ပေႉႁႂ်ႈလႆႈ ဢူဝ်ႈ လၢၵ်ႈလူင်းမႃး ၵႆႉႁူၼဝ်ၼႆႉလဵဝ် ထႅင်ႈလၢဝ်ဝႆႉၶႃႈ ပီႈၼွင်ႉႁဝ်း ထႅင်ႈလၢဝ်ၼႆႉ ပူၼ်ႉၼေႃႈ ႁၼ်ပီႈၼွင်ႉႁဝ်းဝႃႈ ၼႆႉ ၽႂ်ႁၼ်ၽွင်ႈၶႃႈ ပီႈၼွင်ႉႁဝ်း။ ဢေႃႈ မၢၵ်ႇၵၢဝ်ထႅင်ႈၽၢႆ။ ဝၢဝ်း တႃလီဝေႇၸႃႇ။ ၵႂႃႇတူၺ်းထႅင်ႈတွၼ်ႈၶႃႈၼေႃႈ။ တွၼ်ႈၼႆႉ တိုၵ်ႉငၢႆႈ။ ဢဝ် ယႃႇဝူၼ်ႉၵႆၶႃႈ ပီႈၼွင်ႉၶႃႈ။ ဢဝ် ႁၢင်ႈလီႁၢင်ႈငၢမ်း ဝၼ်းၼႆႉ လႆႈမီးၵႃႈလႂ်ၵွႆးၼႆႉ မွၵ်ႇၵႃႈၼႆႉ ဢၼ်ၽၢပ်ႇ မၼ်းတွင်ႈတူၺ်းၶႅမ်ႉၶႅမ်ႉ ပီႈၼွင်ႉၶဝ် ဝႃႈၼႆၼေႃႈ။ ပဵၼ်ၼႆ ဢၼ်ပၢပ်ႇ တွင်ႈၸႅတ်ႈတူၺ်းၶႅမ်ႉၶႅမ်ႉ ၼႆပၢပ်ႇ ၼႆၸႂ်ႈ ၵုမ်ႇတူၺ်းၶႅမ်ႉၼႆႉ တၢႆလီလီၼႆႉ ဢၼ်ၼႆႉပၢပ်ႇ မီးၸွမ်းၼႂ်းၸိၼ်း ၼႂ်းဝွင်ႈၼႂ်းၵႄႈလူၺ်ႈ။ တႃၼႆႉ လႆႈလိူၵ်ႈၵၢင်ၵၢင်ဝၼ်းၼႆႉလႃႈ။ ၵေႃႈလႆႈထႅင်ႈပီႈၼွင်ႉၶဝ်ဝႃႈ လၢင်ႉဝႆႉၵွၼ်ႇၼႃႈၶႃႈၼႆႉၼႃႈ။ မၼ်းထႅင်ႈလၢင်ႉဝႆႉမႃးလႄႈ ယၢပ်ႇၸႂ် ယၢပ်ႇၸႂ်။ ဢၢဝ်ႈ ပီႈၼွင်ႉၶဝ် မီးၵႃႈလႂ်ၼႆဝႃႈ ၽၢၼ်ႇၽွင်ႈၶႃႈ ပီႈၼွင်ႉၶဝ်။ ဢေႃႈ ပဵၼ်သၢႆၼီၼႆၶႃႈၼႆႉ ပီႈၼွင်ႉၶဝ်။ ဝႃး ႁႃး ႁႃး။ ဢေႃႈၶႃႈ တွၼ်ႈတႃႇၶလိပ်ႉမႃးထတ်းသၢင်သၢႆတႃႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈ ၽႂ်ၶႂ်ႈမႃးထတ်းသၢင်သၢႆတႃ ၽႂ်ၶႂ်ႈမႃးႁူႉမႃးၶူဝ်ၸွမ်းၶႃႈၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၽႂ်လႆႈၸႂ်ၶလိပ်ႉၸိူင်ႉႁိုဝ် လႆႈၸႂ်ၶလိပ်ႉဢၼ်လႂ်ၼႆၵေႃႈ ၽၢၵ်ႇၶွမ်းမႅၼ်ႉမႃးမွၵ်ႇၽွင်ႈၶႃႈၼေႃႈ။ တေၶတ်းၸႂ်ဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ၶႃႈ။ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၵွၼ်ႇၶႃႈၼေႃႈ။ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈ။